မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တပ်ႉသိုၵ်းထႆး လႆႈယႃႉလုၵ်ႉၵွႆ ၵူၼ်ႇပင်း ႁိူၼ်းတိုၵ်း ႁူင်းလိုဝ်ႈသဝ်း တီႈဢေႇမၼ်းႁူၵ်းတီႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ တေၶႂ်ႈယွၼ်းမႃးပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ၸိူဝ်းဢၼ်ၸႂ်ႉၾူၼ်းမၢင်သႅၼ်းၶႃႈ။ ပေႃးဝႃႈပီၼႃႈၼႆႉ တေဢမ်ႇၸၢင်ႈၸႂ်ႉတိုဝ်း ဢႅပ်ႉပလီႇၶေးသျိၼ်း ၵၢၼ်ငိုၼ်းယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈမီးလွၵ်းလၢႆးၵႄႈမၼ်းယူႇၶႃႈၼႃႇ၊ တေမႃးလၢတ်ႈၼႄပႃး လၢႆးၵႄႈမၼ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇတပ်ႉသိုၵ်းထႆးၶႃႈ လႆႈပိုတ်ႇတိုၵ်း ယႃႉလုၵ်ႉၵွႆၵႂႃႇပႅတ်ႈ ႁိူၼ်းတိုၵ်း ၵႃႇသီႇၼူဝ်ႇ လႄႈ ႁူင်းလိုဝ်ႈသဝ်း ဢၼ်ၸုမ်းၸႃႇၽႅၼ်ႇၶဝ် ဢဝ်ၸႂ်ႉႁဵတ်းပဵၼ် ပိုၼ်ႉတီႈယွၵ်ႇလႅၼ်ပိူၼ်ႈၶႃႈၼေႃႈ၊ ယွၵ်ႇလႅၼ်ၵူၼ်းလၢႆတီႈ ၼႂ်းလုမ်ႈလုမ်ႈၾႃႉ ႁူမ်ႈပႃးထိုင်ၵူၼ်းမိူင်းဢမေႇရိၵၼ်ႇၼႆဢေႃႈ။ တေႃႇပေႃးႁွတ်ႈထိုင်မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 ၼႆႉ တပ်ႉသိုၵ်းထႆး လႆႈႁဵတ်းႁၢႆႉ ယႃႉလုၵ်ႉၵွႆ ၵူၼ်ႇပင်းၵႂႃႇယဝ်ႉ တီႈဢေႇသုတ်းမၼ်းၼႆႉ ႁူၵ်းတီႈၶႃႈ။ ၼႂ်းၼၼ်ႉ တႃႇသွင်တီႈၼႆႉ ပဵၼ်ရီႇသွတ်ႉ လႄႈ ႁူင်းလိုဝ်ႈသဝ်း ၵႃႇသီႇၼူဝ်ႇၼႆၶႃႈၼေႃႈ။ ပိုၼ်ႉတီႈသွင်တီႈၼႆႉၵေႃႈ ပဵၼ်တီႈဢၼ်ယၢမ်ႈထုၵ်ႇၺႃး လူင်ပွင်ၸိုင်ႈဢမေႇရိၵၼ်ႇ ၶွမ်ႈသပိတ်ႈတၢင်းၵၢၼ်ငိုၼ်း မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇထႆးတႄႉၵေႃႈ ၶႂ်ႈသပ်းလႅင်းၸႅင်ႈလၢတ်ႈၼႄဝႃႈ လွင်ႈတီႈဢၼ်လူင်ပွင်ၸိုင်ႈ လႄႈ တပ်ႉသိုၵ်းထႆး ႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈလႄႈဝႃႈ ပိုတ်ႇပၢင်တိုၵ်း တိူဝ်းၶႂၢၵ်ႈပၢင်တိုၵ်း၊ ၵူၺ်းၵႃႈဝႃႈ ပဵၼ်ပိူဝ်ႈတႃႇႁဵတ်းသၢင်ႈ တတ်းႁၢၵ်ႈထွၼ်ႁူဝ် ၸုမ်းယွၵ်ႇလႅၼ်ၶဝ် ၸုမ်းၸႃႇၽႅၼ်ႇၶဝ် ပိူဝ်ႈတႃႇတေၸွႆႈၵႅတ်ႇၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်း တူဝ်ႈတၢင်းလုၵ်ႈလုမ်ႈၾႃႉ ၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇ လႄႈ ထုၵ်ႇၺႃးၸုမ်းယွၵ်ႇလႅၼ်တၢင်းဢွၼ်ႇလၢႆးၶဝ် လႅၼ်လႆႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တပ်ႉသိုၵ်းထႆးၼၼ်ႉ ဢမ်ႇၸႂ်ႈလႄႈဝႃႈ ၵႅတ်ႇၵင်ႈမိူင်းထႆး လႄႈ ၵူၼ်းထႆးၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ ပဵၼ်ၵၢၼ်ၵႅတ်ႇၵင်ႈ ၵူၼ်းတင်းလုၵ်ႈလုမ်ႈၾႃႉ ၼင်ႇႁိုဝ်တေဢမ်ႇထုၵ်ႇၺႃး ၸုမ်းၸႃႇၽႅၼ်ႇၶဝ် ယွၵ်ႇလႅၼ်ၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈ။ ဢၼ်ၼႆႉၵေႃႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ယိပ်းဝႆႉၾူၼ်း ပေႃးယဝ်ႉၵေႃႈ တီႈၼႂ်းၾူၼ်းၼၼ်ႉ မီးဢႅပ်ႉပလီႇၶေးသျိၼ်းၵၢၼ်ငိုၼ်း ဢမ်ႇၼၼ် ပီႈၼွင်ႉၶႃႈမၢင်ၸိူဝ်းၵေႃႈ တေႁွင်ႉဝႃႈ ဢႅပ်ႉထၼႃးၶၢၼ်း ဢၼ်ဝႃႈၼၼ်ႉယဝ်ႉၶႃႈၼႃႇ။ ဢေႃႈ ပေႃးဝႃႈဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼေႃႈ ဢမ်ႇၼၼ်ၵေႃႈ ပီၼႃႈ လိူၼ်ထူၼ်ႈ 2 ၼႆႉ ပေႃးဝႃႈၼႆၸိုင်ၼႆ သင်ဝႃႈပီႈၼွင်ႉႁဝ်းၶႃႈ ၸႂ်ႉတိုဝ်း ဢၢႆႇၾူၼ်း iOS ပေႃးဝႃႈၼႆၸိုင် တေလႆႈပဵၼ် ဝိူဝ်းသျိၼ်း 14 ၶိုၼ်ႈၼိူဝ်။ သင်ဝႃႈပီႈၼွင်ႉၶႃႈ ၸႂ်ႉ ဢႅၼ်ႇတရွႆႉ ပေႃးဝႃႈၼႆၸိုင်ၼႆ တေလႆႈပဵၼ် ဝိူဝ်းသျိၼ်း 10 ၶိုၼ်ႈၼိူဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ သင်ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ဢပ်ႉတဵတ်ႉယူႇတႃႇသေႇ ၾူၼ်းႁဝ်းၶႃႈၼၼ်ႉ မၼ်းတေမီးဢမ်ႇၸႂ်ႈၶႃႈ ႁိုင်ႁိုင်ၼၢၼ်းၼၢၼ်းၼိုင်ႈပွၵ်ႈၼႆ မၼ်းတေႁႂ်ႈႁဝ်းၶႃႈဢပ်ႉတဵတ်ႉ။ မၢင်ၵေႃႉၼႆႉၵေႃႈ တေဢပ်ႉတဵတ်ႉၸွမ်းၵူႈမိူဝ်ႈၵူႈပွၵ်ႈဢႃႈၶႃႈ။ ပေႃးဝႃႈႁဝ်းၶႃႈဢပ်ႉတဵတ်ႉယူႇတႃႇသေႇတႄႉၵေႃႈ ဝိူဝ်းသျိၼ်းဢီႈသင်ၸိူင်ႉၼႆၼႆႉ မၼ်းတေဢပ်ႉတဵတ်ႉပၼ်ႁဝ်းၶႃႈဢေႃႈ။ မိူၼ်ၼင်ႇမိူဝ်ႈၵႆႈၼႆႉၼႆႉ ၶႃႈႁဝ်းၼႆႉၵေႃႈ ၸၢမ်းတူၺ်းၾူၼ်းၶႃႈ။ ၾူၼ်းၶႃႈဢၼ်ၼိုင်ႈၼႆႉ ပဵၼ်ဝိူဝ်းသျိၼ်း 11 ၼေႃႈ ဢၼ်ၼႆႉဝႆႉၼႆႉၶႃႈၼႃႇ။ တႃႇဢၼ်ၼိုင်ႈၼႆႉ ပဵၼ်ဝိူဝ်းသျိၼ်း 15 ယဝ်ႉၼႆႉၶႃႈၼေႃႈ။ ၶႃႈႁဝ်းသႂ်ႇမွၵ်ႇႁွမ်ၵေႃႈ ၸႂ်ႉဢႅၼ်ႇတရွႆႉၼႆႉၶႃႈၼႃႇ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉၶႃႈ ၸႂ်ႉၾူၼ်းဢႅၼ်ႇတရွႆႉၼေႃႈ လၢႆးထတ်းမၼ်းဝႃႈ ၾူၼ်းတီႈဢၼ်ပီႈၼွင်ႉၶႃႈ ၸႂ်ႉယူႇမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ဝိူဝ်းသျိၼ်းဢီႈသင်ၼႆၼေႃႈ ပဵၼ်ဝိူဝ်းသျိၼ်းဢၼ်လႂ်ၼႆ ပီႈၼွင်ႉၶႃႈ ၵႂႃႇတဵၵ်းတီႈ သႅတ်ႉတိင်ႇ ၶႃႈၼႃႇ။ ပေႃးဝႃႈပဵၼ်လိၵ်ႈထႆးတႄႉၵေႃႈ တေဝႃႈ ตั้งค่า ၼႆၶႃႈၼေႃႈ။ ၸွမ်းၼင်ႇႁၢင်ႈတီႈဢၼ်ၼႄဝႆႉၼႆႉဝႃႈ ပေႃးဝႃႈပီႈၼွင်ႉၶႃႈ တဵၵ်းတီႈၼႆႈယဝ်ႉ မၢႆထီႉၼိုင်ႈယဝ်ႉၼႆၸိုင် ႁႂ်ႈပီႈၼွင်ႉၶႃႈ ၸၼ်လူင်းမႃးသေ မၼ်းတေတႅမ်ႈဝႆႉဝႃႈ about phone ၼႆၶႃႈၼေႃႈ။ ဢေႃႈ တေပဵၼ်ၾင်ႁၢင်ႈၸိူင်ႉၼႆဝႃႈ။ ပေႃးဝႃႈပဵၼ်ၵႂၢမ်းထႆးတႄႉ တေတႅမ်ႈဝႆႉဝႃႈႁိုဝ်ၼႆ เกี่ยวกับโทรศัพท์ ၼႆၶႃႈယူႇၼေႃႈ။ ႁႂ်ႈပီႈၼွင်ႉၶႃႈ ၵႂႃႇတဵၵ်းတီႈၼၼ်ႈၶႃႈ။ ပေႃးဝႃႈတဵၵ်းတီႈၼၼ်ႈယဝ်ႉၼႆၸိုင် မၼ်းတေမႃးထႅင်ႈတီႈၼႆႈ မၼ်းၵေႃႈတေပဵၼ် ထႅဝ်ပဵၼ်ၸႅၼ်ႇလူင်းဝႆႉၼေႃႈ တူဝ်လိၵ်ႈလၢႆလၢႆမဵဝ်းၼႆ။ ၵူၺ်းၵႃႈ ပီႈၼွင်ႉၶႃႈ လိူၼ်ႈတူၺ်း တေႃႇပေႃးႁၼ်တီႈတႅမ်ႈဝႃႈ သွပ်ႉဝႄး ၼႆၼေႃႈ software information ၼႆၶႃႈ။ ႁႂ်ႈပီႈၼွင်ႉၶႃႈ မႃးတဵၵ်းတူၺ်းတီႈၼႆႈၶႃႈဢေႃႈ။ ပေႃးဝႃႈတဵၵ်းတူၺ်းတီႈၼႆႈယဝ်ႉၼႆၸိုင် မၼ်းၵေႃႈတေဢွၵ်ႇမႃးယဝ်ႉၶႃႈၼႆ Android version ၼႆၶႃႈၼႃႇ။ မိူၼ်ၸိူင်ႉၼင်ႇဢၼ်ၼႆႉၼႆႉ ပဵၼ် 11 ၶႃႈၼေႃႈ ၵေႃႈၸႂ်ႉလႆႈယူႇႁဵတ်းၼႆၶႃႈဢေႃႈ။ သင်ၸိူင်ႉၼင်ႇဝႃႈ ဢၼ် ဢႅၼ်ႇတရွႆႉ တီႈပီႈၼွင်ႉၶႃႈၸႂ်ႉၼၼ်ႉ မၼ်းယူႇပႃႈတႂ်ႈ 10 ပေႃးဝႃႈၼႆတႄႉၵေႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ လူဝ်ႇလႆႈတဵၵ်းဢပ်ႉတဵတ်ႉ ၸိူင်ႉၼႆယဝ်ႉဢေႃႈ။ ပေႃးဝႃႈဢပ်ႉတဵတ်ႉၼႆၵေႃႈ မၼ်းၵေႃႈ ဝိူဝ်းသျိၼ်းမၼ်းၵေႃႈ တေၶိုၼ်ႈမႃးၼၼ်ႉယဝ်ႉၼႆၶႃႈ။ လွၵ်းလၢႆးၵႄႈၵေႃႈ ငၢႆႈငၢႆႈၵူၺ်းၼႆၶႃႈ။ သင်ၸိူင်ႉၼင်ႇဝႃႈ ပီႈၼွင်ႉႁဝ်းၶႃႈ ဢမ်ႇဢပ်ႉတဵတ်ႉ ၾူၼ်း ပီႈၼွင်ႉႁဝ်းၶႃႈၵေႃႈ သမ်ႉယူႇပႃႈတႂ်ႈသိပ်းဝႆႉယူႇ ပေႃးဝႃႈၼႆၸိုင် ပေႃးဝႃႈႁွတ်ႈထိုင်မႃး လိူၼ်ထီႉ 2 ဝၼ်းထီႉ 14 ယဝ်ႉၵေႃႈ မၼ်းတေဢမ်ႇၸၢင်ႈၸႂ်ႉယဝ်ႉၼႆၶႃႈ။ လွင်ႈတၢင်းတီႈဢၼ် ၾၢႆႇထၼႃးၶၢၼ်းၶဝ် ဢွၵ်ႇမႃးပိုၼ်ၽႄႈၸိူင်ႉၼႆၵေႃႈ ၼင်ႇႁိုဝ်တေတိူဝ်းမီးလွင်ႈလွတ်ႈၽေးမႃးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊ ၸုမ်းႁႅၵ်ႉတၢင်းၾူၼ်း တၢင်းမိုဝ်းထိုဝ် တၢင်းဢႅပ်ႉပလီႇၶေးသျိၼ်း ဝႃႈႁၢင်ႈဝႃႈႁႄႉၸိူင်ႉၼႆ မၼ်းၵေႃႈသမ်ႉလိူင်ႇမၼ်းမီးမႃးၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်ဝႃးသျိၼ်းမႂ်ႇလႃႈသုတ်း ဝႃႈႁၢင်ႈဝႃႈႁႄႉၸိူင်ႉၼႆ ဢမ်ႇၼၼ်ၵေႃႈ ဝႃးသျိၼ်းတီႈပဵၼ် 10 ၶိုၼ်ႈၼိူဝ်ၼႆႉ မၼ်းၵေႃႈတေတိူဝ်းလွတ်ႈၽေး တွၼ်ႈတႃႇဢႅပ်ႉပလီႇၶေးသျိၼ်းၵၢၼ်ငိုၼ်း တွၼ်ႈတႃႇပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထတ်းတူၺ်းၾူၼ်း ႁင်းၽႂ်ႁင်းမၼ်းၶႃႈလႄႈၼႃႇ ဝႃႈပဵၼ်ဝႆႉတီႈဝႃးသျိၼ်းဢီႈသင်ဝႆႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉၶႃႈ ၵေႃႉလႂ်တီႈတွင်ႈထၢမ်ယဝ်ႉ ဢမ်ႇလႆႈထွမ်ႇယဝ်ႉ ဢၼ်လႂ်တီႈဢမ်ႇၸႅင်ႈလႅင်းႁႃႉ ဢမ်ႇၼၼ်ၵေႃႈ မီးၵႂၢမ်းထၢမ် ဢမ်ႇၼၼ်ၵေႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢၼ်တီႈၶႃႈၼႄပီႈၼွင်ႉၶႃႈ ဝႃႈယူႇၼႆႉ ပဵၼ်တွၼ်ႈတႃႇ ဢႅၼ်ႇတရွႆႉၶႃႈၼေႃႈ။ ဢၢႆႇၾူၼ်းၼႆႉၶႃႈ ဢမ်ႇၸၢင်ႈဢဝ်ၼႄ ၵွပ်ႈပိူဝ်ႈဝႃႈ ၶႃႈဢမ်ႇမီး ဝႃႈ တေလႆႈၵႂႃႇၶျႅၵ်ႉၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ဢေႃႈ ၵေႃႈမၼ်း ဢၼ် ဢထိၵမၼ်းတႄႉၵေႃႈ ၵႂႃႇတီႈ သႅတ်ႉတိင်ႇ ၼၼ်ႉၼႃႇၶႃႈၼေႃႈ။ ၵေႃႈၵႂႃႇၶျႅၵ်ႉတူၺ်းဝႃႈ မိူဝ်ႈလဵဝ် ၾူၼ်းႁဝ်းၶႃႈၼၼ်ႉ ယူႇဝႆႉတီႈ ဝႃးသျိၼ်းဢီႈသင်ၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။